ထူပ်ႉ ယွတ်ႈၽူႈၼုမ်ႇ လႆႈၵႂႃႇလီသေၵမ်းၶႃႈ။ ၸိူင်းပွတ်းဢွၼ်ႇ ယွတ်ႈၽူႈၼုမ်ႇတႆးၵေႃႉလီ တွၼ်ႈ ပေႇၵၼ်ယဝ်ႉၼႃႇ။ ၸိူင်းႁူဝ်ၼႆႉ သင်ၸိူဝ်ႉဝႃႈ ၶႂ်ႈတၢင်ႇၼိူဝ်ၾဵတ်ႉပုၵ်ႉ ပေႃးဝႃႈၼႆၸိုင် ယွၼ်းတၢင်းၸွႆႈထႅမ်သၢမ်ၶေႃႈ။ ၼိုင်ႈ၊ ပႂ်ႉႁႂ်ႈၵူၼ်းတူၺ်းၼိူဝ်ယူႇထုပ်ႉၼၼ်ႉ ဝိဝ်းမၼ်းတဵမ် 50,000 သေၵွၼ်ႇ။ သွင်၊ တီႈၸိုဝ်ႈဝီႇတီႇဢူဝ်ႇ ဢၼ်သူၸဝ်ႈၵႂႃႇတၢင်ႇၼၼ်ႉ ၸွႆႈသႂ်ႇပၼ်ပႃး လိင်ႉၶွင်ႇယူႇထုပ်ႉႁဝ်းၶႃႈ ဢမ်ႇၼၼ် လိင်ႉဝီႇတီႇဢူဝ်ႇႁဝ်းၶႃႈ။ သၢမ်၊ ၶႅၼ်းတေႃႈ ယႃႇပေၵႂႃႇတတ်းတေႃႇ ဢဝ်ပွတ်းလႂ်ပွတ်းၼိုင်ႈသေ ႁဵတ်းႁႂ်ႈဝီႇတီႇဢူဝ်ႇငဝ်ႈတိုၼ်းမၼ်းပိူင်ႈၵႂႃႇ၊ ပေႃးဢဝ်ၵေႃႈ ဢဝ်တင်းသဵင်ႈတင်းမူတ်းသေၵမ်းၶႃႈ။ ၵႃႈၶႃႈ ပီႈၼၢင်း 7,000 ၵေႃႈမႆႈ ဢၼ်ၼၼ်ႉလုၵ်ႈ ဢေႈဢွမ် ဢေႈဢွမ် မႃးလႄႈၵမ်း မႃးလႄႈၵမ်း။ ယင်း။ မႃးလႄႈၵမ်း။ ယင်းၶႃႈ ၵိၼ်ၶဝ်ႈဢႃႈ။ ဢဝ်ၵိၼ်ယဝ်ႉဢႃႈ။ ယင်းၵူႈငိုၼ်းဝႆႉ 10,000 ၼုမ်ႇၼႆႉ။ မိုၼ်ႇ။ ဢိူဝ်ႈ ၶႃႈမီးပဵၼ်မိုၼ်ႇ ၶႃႈမီး 5,000 ၵူၺ်း။ မီး 5,000။ ဢေႃႈ။ ဢိူဝ်ႈ ဢဝ် 5,000 ၵွၼ်ႇၵေႃႈလႆႈ။ ယင်း 5,000 လႆႈမီး 10,000 လႆႈၵွႆႈပၼ်ၼႃႇ။ ဢေႃႈ ဢေႃႈ။ ႁႃႉ။ ဢဝ်ၵူႈမႃး 10,000 ၼၼ်ႉၼႃႇ။ ဢေႃႈ မႂ်းတိုၵ်ႉပၼ်ၵေႃႈ 5,000 ၼၼ်ႉၼႃႇ။ ဢေႃႈၶႃႈ။ ယင်း 5,000 လႆႈမီး 10,000 လႆႈၵွႆႈပၼ်ၼႃႇ။ ဢူၺ်း မိူဝ်ႈမႃးတႄႇ ၵိၼ်ယင်းဢႃႈ။ ၶႃႈတမ်ႇမီးငိုၼ်းဢႃႈ တေၵိၼ်ဢီႈသင်။ မႂ်းၵိၼ်ၵေႃႈလႆႈဝႃႈ မိူဝ်ႈၵႆႈၵေႃႈ ၵိၼ်ၼမ်ၼႃႇ ၵိၼ်သၢမ်ဝၢၼ်ႇပႃးတႃႇမႂ်းဝႃႈၼႃႇ။ ဢိူဝ်ႈ ၵိၼ်ပႃးမႂ်းဝႃႈ။ ပီႈၼုမ်ႇ။ ဢေႈ ၸွင်ႇ။ မႃးယွၼ်းၼီႈ။ ၼီႈလႂ်ထႅင်ႈ။ ဝၼ်းၼၼ်ႉ ပီႈၼုမ်ႇၵူႈငိုၼ်းၶႃႈ ၵႆႉသႅင်ၶဝ်ႈၽၵ်းၼၼ်ႉ။ ၵေႃႈပေႇၵၼ်ၼေႃႈၼႃႇ။ ဢီႈပေႇလႃႇ သီႇပီႈၼုမ်ႇ တွင်ႈပႆႇပၼ်ၶႃႈ ၶႃႈၸင်ႇတေမႃးယွၼ်းမိူဝ်ႈၼႆႉၵူၺ်း။ ၵဝ်ၵူႈမႃးၵႃႈႁိုဝ်။ ပီႈၼုမ်ႇယွၼ်းၵူႈ 10,000 ၶႃႈသမ်ႉမီး 5,000 ၵူၺ်း။ ဢိူဝ်ႈ မႂ်းလူဝ်ႇပၼ်ၵဝ်ထႅင်ႈ 5,000 လႃႈ။ ဢိူဝ်ႈ မႂ်းလူဝ်ႇပၼ်ၵဝ်ထႅင်ႈ 5,000 လူး။ ၵဝ်ဢမ်ႇထုၵ်ႇၼီႈမႂ်း 5,000။ မႂ်းလူဝ်ႇပၼ်ၵဝ်ထႅင်ႈ 5,000။ ဢေႃႈ။ ပေႇၵၼ်ၼေႃႈၼႃႇ။ ဢိူဝ်ႈ ဢိူဝ်ႈ။ ၵူၼ်းၼၼ်ႉ ၶႃႈမိူဝ်းၼႃႇ။ ဢိူဝ်ႈ ၼႃႇလီဝႃႈမႂ်းၵေႃႈ။ တဵၵ်းသပ်ႉသၶရၢႆႉ ပၼ်ၶွင်ႇဢၼ်ၼႆႉ ဢိတ်းၶႃႈၼႆႉ။ ဝီႇတီႇဢူဝ်ႇၵေႃႈ မီးသၢမ်ဢၼ်ၼႆႉၶႃႈ။ ပိူၼ်ႈမႃးပိုၼ်ၶၢဝ်ႇဢၼ်ၼႆႉ တဵၵ်းသပ်ႉသၶရၢႆႉ ပၼ်ဢိတ်းၶႃႈ။ တဵၵ်းသပ်ႉသၶရၢႆႉ ပၼ်ၼႆႉ ဢမ်ႇႁူႉ။